မႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢွၼ်ပႃးတင်း ပေႃႈမႄႈပီႈၼွင်ႉၶဝ် ၸဝ်ႈၶုၼ်တူၼ်ၶုၼ်ပႃး ၼႂ်းမိူင်းတႆးပွတ်းပိုၼ်ႉ ၼုမ်ႇႁၢႆးၸၢႆးယိင်း လဵၵ်ႉယႂ်ႇၼုမ်ႇထဝ်ႈၶႃႈၼေႃႈ။ ဢၼ်တီႈပဵၼ်ပႃႈၼႃႉလုင်းဢႃ ဢၼ်ပဵၼ်ပႃႈပဵၼ်လုင်း ဢၼ်တီႈပဵၼ်ပူႇပဵၼ်ၼၢႆး ဢၼ်ယူႇတီႈတၢင်းမိူင်းတႆးပွတ်းပိုၼ်ႉႁဝ်းၼၼ်ႉၼႃႇၶႃႈၼေႃႈ။ ၽူႈတီႈဢၼ်သူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႄႈ ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 21 ၼႃႇၶႃႈၼေႃႈ လိူၼ်ထူၼ်ႈ 7 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းဢင်းၵႃးၼႃႇၶႃႈၼေႃႈ။ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႆႉ တေပႃးဢွၼ် ပေႃႈမႄႈပီႈၼွင်ႉၶဝ် မႃးထွမ်ႇၶၢဝ်ႇထွမ်ႇငၢဝ်း လႄႈ မႃးပိုၼ်ၽၢဝ်ႇတေႃႇတႆႇ ၶႂ်ႈလၢတ်ႈၼႄ ပဵၼ်ၽႃႇသႃႇ ၵႂၢမ်းတႆး ၵႂၢမ်းလၢတ်ႈတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ၵေႃႈတေလႆႈ ၶဝ်ႈၸႂ် လႄႈ ထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉ ႁႂ်ႈပွင်ႇလႅင်းၵႅင်ႈထိုင်ၵၼ်ၼၼ်ႉၼႆႉ ၶႃႈၵေႃႈတေဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းပဵၼ်လွင်ႈ ငဝ်းလၢႆးၼွၵ်ႈမိူင်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ မၼ်းပဵၼ်ၶၢဝ်ႇငၢဝ်း လႄႈ ငဝ်းလၢႆးဢၼ်သုၵ်ႉယုင်ႈယူႇတီႈတၢင်းမိူင်းဢမေႇရိၵႃႇ လႄႈ ဢီႇရၢၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ႁူဝ်ၶေႃႈၶၢဝ်ႇ ၼိုင်ႈႁူဝ်ၶေႃႈ လႆႈဝႃႈတေပဵၼ်ႁူဝ်ၶေႃႈၶၢဝ်ႇတီႈဢၼ်ယၢဝ်းၼႃႇၶႃႈၼႃႇ တီႈဢၼ်ယၢဝ်း ၶႃႈတေမႃး တေႃႇတႆႇပိုၼ်ၽၢဝ်ႇပၼ် တီႈၵႂႃႇတီႈမႃးမၼ်း တီႈပွင်ႇမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တီႈဢၼ်တင်းဢမေႇရိၵႃႇ လႄႈ ဢီႇရၢၼ်း လႆႈပဵၼ်ပၢင်တိုၵ်းၵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ လႆႈပဵၼ်ပၢင်တိုၵ်းၵၼ်မႃးၼႆႉ မႅၼ်ႈယူႇတီႈ ၵဝ်ႈၶိုၼ်းယဝ်ႉၶႃႈၼႃႇ။ ၶဝ်ႈမႃးၼႂ်း ၵဝ်ႈၶိုၼ်းတဵမ်ၼႆၶႃႈၼေႃႈ တီႈၶဝ်ႈၶိုၼ်းထီႉ 10 ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇတၢင်း ဢမေႇရိၵၢၼ်ႇ လႄႈ ဢီႇရၢၼ်းၼႆၶႃႈၼေႃႈ တီႈဝၢႆးသေလႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းယၢဝ်း ပူၼ်ႉမႃးလၢႆလိူၼ်ႁဵမ်ၵႃႈ ၵမ်းၼႆႉၵေႃႈ လႆႈမႃးတိုၵ်းၵၼ်ၽၢႆႇၼႂ်း ၶိုၼ်းဢၼ်ၸပ်းၵၼ် ဢၼ်ပွင်မၼ်းၶႃႈၼႃႇ ဢၼ်ၶိုၼ်းၸပ်း ဢၼ်တိတ်းၵၼ်ၵႂႃႇၵူႈၶိုၼ်းၶိုၼ်းၼႆႉ ဢၼ်လေႃႇတိုၵ်း ဢၼ်ၸႂ်ႉၶီႇပၼႃးဝုတ်ႉ ႁၢႆႇဢီႇရၢၼ်းၼႆႉၶႃႈၼႃႇ မႅၼ်ႈယူႇတီႈၵဝ်ႈၶိုၼ်းၼႆႉၶႃႈၼေႃႈ။ ပေႃးၽၢႆႇပႃးၼႂ်းၽၢႆႇၼႂ်းၶိုၼ်းၼႆႉ ပေႃးမီးထႅင်ႈၵၢၼ်ၸူမ်တီလႄႈ ၵၢၼ်လေႃႇၼႃႈသိုၵ်း ၸူးၵၼ်ယူႇထႅင်ႈၼႆဝႃႈ တေၶဝ်ႈမႃးၼႂ်း 10 ၶိုၼ်းၼႆႉၶႃႈၼေႃႈ။ မႅၼ်ႈယူႇဝၼ်းထီႉ 21 လိူၼ်ထူၼ်ႈ 7 2026 ၼၼ်ႉၼႆႉၶႃႈၼေႃႈ။ လႆႈမီးၵၢၼ်တိုၵ်းၵၼ်ၽၢႆႇၼႂ်းမိူဝ်ႈၶိုၼ်းၼႆႉမႃးၼႆ လႆႈႁဵတ်းႁႂ်ႈၽၢႆႇတၢင်းတႁၢၼ် ၼႂ်းၸုမ်းဢဵၼ်ႁႅင်းသိုၵ်းဢမေႇရိၵၢၼ်ႇၼႆႉ လႆႈလူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉၼႆၶႃႈၼေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉၵေႃႈ ပဵၼ်တီႈၽၢႆႇတၢင်းတွၼ်ႈၼိူဝ် တီႈမိူင်းဢီႇရၢၵ်ႈၼႆၶႃႈၼေႃႈ။ မိူင်းဢီႇရၢၵ်ႈၼႆႉ တီႈဢၼ်မီးထၢၼ်တႁၢၼ်ဢမေႇရိၵၢၼ်ႇၼႆႉ ၵႂႃႇပၵ်းတၵ်ႉလႄႈ မီးထၢၼ်တပ်ႉယူႇၼႂ်းမိူင်းဢီႇရၢၵ်ႈတွၼ်ႈၼိူဝ်ၼၼ်ႉၶႃႈၼေႃႈ။ လႄႈႁဵတ်းဢမေႇရိၵၢၼ်ႇၼႆႉ လႆႈၺႃး တႁၢၼ်ဢမေႇရိၵၢၼ်ႇၵေႃႉၼႆႉၼႆႉ မၼ်းၸၢႆးလႆႈၺႃးမၢၵ်ႇ ၵေႃႈလႆႈၺႃးတရူၼ်း တီႈဢၼ်ၸၢၵ်ႇမၼ်းၼၼ်ႉၶႃႈၼေႃႈ။ လႆႈၺႃးသႂ်ႇၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ ပေႃးမႃးလၢတ်ႈလူၺ်ႈလွင်ႈ တင်ႈတႄႇပဵၼ်ပၢင်တိုၵ်းၵၼ်မႃး တင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ တင်းမူတ်းမူတ်းၶႃႈၼႃႇ တင်ႈတႄႇမီးပၢင်တိုၵ်းၵၼ်မႃး ယၢဝ်းၼၢၼ်း ပေႃးထိုင်ၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ တင်းမူတ်းမူတ်းၼႆႉ လႆႈမီးၽၢႆႇတၢင်းတႁၢၼ် ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉ လႆႈသဵင်ႈၵၢမ်ႇ လူႉသဵင်ႈသၢႆၸႂ်ၵႂႃႇ မႅၼ်ႈယူႇတႃႇ 17 ၵေႃႉၼႆၶႃႈၼေႃႈ။ 17 ၵေႃႉၼႆႉ တင်ႈတႄႇပဵၼ်ပၢင်တိုၵ်းၵၼ်မႃးၼႆၶႃႈၼေႃႈ။ တႁၢၼ် မၼ်းၵေႃႈ ၸုမ်းဢဵၼ်ႁႅင်းသိုၵ်း ၼႂ်းဢမေႇရိၵၢၼ်ႇၼႆၶႃႈၼေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တင်း 17 ၵေႃႉ။ ၵမ်းၼႆႉ ဝၢႆးသေလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တႃႇ 17 ၵေႃႉလႄႈ မီးထႅင်ႈၼိုင်ႈၵေႃႉ ဢၼ်တိုၵ်ႉႁႃ လူႉသဵင်ႈသၢႆၸႂ်ၵႂႃႇၼႆၶႃႈၼႃႇ။ လႆႈမီးပၢင်တိုၵ်းၵၼ် မိူဝ်ႈၶိုၼ်းၼႆၶႃႈၼႃႇ။ ဝၢႆးသေလႆႈမီးၶၢဝ်ႇငၢဝ်းဝႃႈ တႁၢၼ်ဢမေႇရိၵၢၼ်ႇၼႆႉ လႆႈတၢႆၵႂႃႇၼိုင်ႈၵေႃႉ ၵမ်းၼႆႉ သဵၼ်ႇၶွမ်ႇၼၼ်ႉၵေႃႈ လႆႈမီးၵၢၼ်ဢွၵ်ႇၶမ်းသင်ႇသေ ထူဝ်းၼႃႈသိုၵ်း လေႃႇတိုၵ်း ၸွႆႉၶီႇပၼႃးဝုတ်ႉ တူပ်းထႅင်ႈၼႆၶႃႈၼေႃႈ။ တူပ်းၶဝ်ႈၵႂႃႇၼႂ်းမိူင်းဢီႇရၢၼ်းၼၼ်ႉၶႃႈၼေႃႈ။ တူပ်းၶဝ်ႈၼႂ်းၵွင်တပ်ႉဢီႇရၢၼ်းၼၼ်ႉၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၶုၼ်ၽူႈၼမ်းၼၼ်ႉၵေႃႈ ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉၼႆၶႃႈၼေႃႈ ၽူႈၼမ်းၶွင်မိူင်းဢမေႇရိၵႃႇၼႆႉၵေႃႈ လႆႈမႃးမီးၵၢၼ်လၢတ်ႈၼႄပိုၼ်ၽၢဝ်ႇ တေႃႇ ၼၵ်ႉၶၢဝ်ႇ ၼၵ်ႉၶၢဝ်ႇၼႆႉၶႃႈၼေႃႈ တီႈၽူႈဢဝ်ၶၢဝ်ႇၶဝ်ၼၼ်ႉ လႆႈလၢတ်ႈဝႃႈ တီႈဢၼ်ႁဵတ်း တီႈဢၼ်တင်းဢမေႇရိၵၢၼ်ႇလႄႈ တင်းႁဝ်းဢီႇရၢၼ်ႇၼႆႉလႆႈ တင်းဢီႇရၢၼ်ႇၼႆႉလႆႈပဵၼ်ပၢင်တိုၵ်းၵၼ်ၼႆၼေႃႈ။ ၵမ်းၼႆႉ ႁဵတ်းႁႂ်ႈတႁၢၼ် လႄႈၵေႃႈ ႁဵတ်းႁႂ်ႈၸုမ်းသိုၵ်းၼႆႉ ၼႂ်းဢမေႇရိၵၢၼ်ႇၼႆႉ လႆႈလူႉသဵင်ႈၵႂႃႇတင်းမူတ်း 17 ၵေႃႉ တိုၵ်ႉသဵင်ႈသၢႆၸႂ်ၵႂႃႇထႅင်ႈၼိုင်ႈၵေႃႉမႂ်ႇမႂ်ႇၼႆၶႃႈၼေႃႈ မိူဝ်ႈၶိုၼ်းပူၼ်ႉမႃးၼႆၶႃႈ။ ႁဵတ်းႁႂ်ႈၶုၼ်တူဝ်ႇၼႄႇထရမ်ႉၼႆႉ လႆႈမႃးမီးၵၢၼ်လၢတ်ႈဝႃႈ ၸိူင်ႉႁိုဝ်ၵေႃႈ လႆႈဝႃႈ တႁၢၼ်ဢမေႇရိၵၢၼ်ႇၼႆႉ လႆႈဝႃႈပဵၼ်ဢၼ်ၵတ်ႉၶႅၼ်ႇ လႄႈ ဢၼ်ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉၸၢတ်ႈ ႁၢမ်ႈပေႃးလႆႈလူႉသဵင်ႈ သုမ်းဢသၢၵ်ႈၸႂ်သေၵႂႃႇ ၼႂ်းပၢင်တိုၵ်းၵၼ်တင်းဢီႇရၢၼ်ႇ လႄႈ ဢမေႇရိၵၢၼ်ႇႁဝ်းၼႆႉ ၶုၼ်တူဝ်ႇၼႄႇထရမ်ႉၼႆႉ လႆႈမႃးမီးၵၢၼ်မွၵ်ႇလၢတ်ႈဝႃႈ တေဢမ်ႇႁႂ်ႈမၼ်းပႅတ်ႈလၢႆ ၼႆၶႃႈၼေႃႈ။ တီႈဢၼ်ႁဵတ်း တီႈဢၼ်ဢီႇရၢၼ်ႇၼႆႉ တင်းႁဝ်းလႆႈပဵၼ်ပၢင်တိုၵ်းၵၼ်ၼၼ်ႉ တႁၢၼ်ဢမေႇရိၵၢၼ်ႇႁဝ်း လႆႈလူႉသဵင်ႈသၢႆၸႂ်ၵႂႃႇၼႆႉ ႁဝ်းၵေႃႈတေၶတ်းၸႂ် ထူဝ်းၼႃႈသိုၵ်းလေႃႇတိုၵ်း တူပ်ႇၶိုၼ်း တေဢဝ်ၶိုၼ်းယၢင်ႇ ႁႂ်ႈပေႃး ပေႃးၸႂ်ၼႆၶႃႈၼေႃႈ သႃႇၸႂ်ပေႃးၸႂ်ၼႆၶႃႈၼႃႇ တေဢဝ်ၶိုၼ်း လႆႈမီးၵၢၼ် လႆႈမီးၵၢၼ်သင်ႇ ၽၢႆႇၼႂ်းဢဵၼ်ႁႅင်းၼႃႈသိုၵ်းၼၼ်ႉၵေႃႈ ၽူႈၼမ်းၵွင်တပ်ႉဢဵၼ်ႁႅင်းၼႃႈသိုၵ်းၼႂ်းဢမေႇရိၵႃႇၼႆႉၵေႃႈ ႁွင်ႉဝႃႈ သႅၼ်ႇၶွမ်ႇၼၼ်ႉၵေႃႈ လႆႈမီးၵၢၼ်သင်ႇ တႁၢၼ် မၼ်းၵေႃႈ ဢဵၼ်ႁႅင်းသိုၵ်း မၼ်းၵေႃႈ ၶီႇပၼႃးဝုတ်ႉ မၢၵ်ႇမိုဝ်းၸိူဝ်းၼၼ်ႉ လၢၵ်ႈၼၢၵ်ႈၵူႈမဵဝ်း ပႃးတႃႇတေ ၵႂႃႇတၢင်းၼႃႈထႅင်ႈ ထူဝ်းၼႃႈသိုၵ်း လေႃႇတိုၵ်းၵႂႃႇတၢင်းၼႃႈထႅင်ႈ ပေႃးတေတူပ်ႇၶဝ်ႈၵႂႃႇ ဢၼ်တေႁႂ်ႈၶဝ်ႈၵႂႃႇၼႆႉၵေႃႈ တေႁဵတ်းႁႂ်ႈ လူင်းငၢၼ်းၼိဝ်းၶလီးယႃး လူင်းငၢၼ်းၾႆးၾႃႉၼိဝ်းၶလီးယႃး ၶွင်မိူင်းဢီႇရၢၼ်ႇၶႃႈၼေႃႈ။ လူင်းငၢၼ်းၾႆးၾႃႉ ၼိဝ်းၶလီးယႃး ၶွင်မိူင်းဢီႇရၢၼ်ႇၼၼ်ႉ ဢမေႇရိၵႃႇၼႆႉ လႆႈမီးၵၢၼ်ယိူင်းဢၢၼ်းသေ ထူဝ်းၼႃႈသိုၵ်းလႄႈ သူင်ႇဢဵၼ်ႁႅင်းလႄႈ ၶီႇပၼႃးဝုတ်ႉ တေပွႆႇၶဝ်ႈၵႂႃႇ ႁႂ်ႈမၼ်းၵွႆၼမ်တီႈသုတ်းၶႃႈၼႃႇ။ ၵမ်းၼႆႉ ဝၢႆးသေ ဢမေႇရိၵၢၼ်ႇၶဝ် လႆႈတွပ်ႇတူဝ်ႈ လႆႈႁႆႇၶိုၼ်ႈၵႂႃႇတီႈတၢင်း ၼႂ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇယဝ်ႉ ၽၢႆႇတၢင်းဢီႇရၢၼ်ႇမၼ်းၵေႃႈ ၵွင်တပ်ႉပတိဝတ်ႉဢိသလၢမ်ႇၼၼ်ႉၵေႃႈ တီႈဝႃႈ IRGC ၼႆႉၵေႃႈ လႆႈမႃးလၢတ်ႈဝႃႈ ပေႃးဢမေႇရိၵၢၼ်ႇၼၼ်ႉ တိုၵ်ႉလေႃႇ ထူဝ်းၼႃႈသိုၵ်းလေႃႇတိုၵ်းႁဝ်းၵေႃႈ ႁဝ်းၵေႃႈလူဝ်ႇလႆႈတွပ်ႇတူဝ်ႈၶိုၼ်း ဢမ်ႇဝႃႈယူႇၵႃႈလႂ်ၵေႃႈယဝ်ႉ ၼႆၶႃႈၼေႃႈ။ လႆႈမီးၵၢၼ်ထဵင်တေႃႇၵၼ်ၼႃႇ ၽႂ်ၵေႃႈဝႃႈၽႂ်ၸႃႉ ၽႂ်ၵေႃႈဝႃႈၽႂ်ၶႅၼ်ႇ။ ၵမ်းၼႆႉ မႃးတူၺ်းလူၺ်ႈလွင်ႈ တီႈဢၼ်ဢမေႇရိၵၢၼ်ႇၶဝ် လႆႈမီးၵၢၼ် တီႈၸူမ်တေလႄႈ ၸႂ်ႉထူဝ်းၼႃႈသိုၵ်းလေႃႇတိုၵ်းၶဝ် ၼႂ်းဢီႇရၢၼ်ႇၼၼ်ႉ မၼ်းမီးလၢႆတီႈ မၼ်းမီးလၢႆဢွင်ႈတီႈ။ ပဝ်ႉမၢႆလႄႈ တၢင်းယိူင်းဢၢၼ်း တီႈဢၼ်ဢမေႇရိၵၢၼ်ႇၼႆႉ တီႈၸူမ်တေၼႆႉ လူင်းၾႆးၾႃႉၼိဝ်းၶလီးယႃး ၵမ်းမႃးၶႃႈ တေလၢတ်ႈၼႄလူၺ်ႈလွင်ႈဝႃႈ လူင်းၾႆးၾႃႉၼိဝ်းၶလီးယႃး တီႈမိူင်းဢီႇရၢၼ်ႇၼႆႉ မီးၵႃႈလႂ်လၢႆလၢႆ တီႈမၼ်းယူႇတွၼ်ႈၽၢႆႇတႂ်ႈ ၽၢႆႇတၢင်း ပိူၼ်ႈႁွင်ႉဝႃႈ ၽၢႆႇတၢင်းတူၵ်း ၽၢႆႇတၢင်းတႃဝၼ်းတူၵ်း တၢင်းၽၢႆႇတၢင်းတူၵ်းၶွင်မိူင်းဢီႇရၢၼ်ႇၼႆႉၶႃႈၼႃႇ တၢင်းတွၼ်ႈၽၢၵ်ႇတႂ်ႈမၼ်းၼႆႉၶႃႈၼႃႇ ဝႃႈမီးလူင်းငၢၼ်းၼိဝ်းၶလီးယႃး ယၢင်ႇၽွင်ႈ လူင်းၾႆးၾႃႉၼိဝ်းၶလီးယႃးၼႆႉၶႃႈၼႃႇ။ ပေႃးဝႃႈ ဢမေႇရိၵၢၼ်ႇၼႆႉ လႆႈမီးၵၢၼ်ထူဝ်းၼႃႈသိုၵ်းလေႃႇတိုၵ်းၵႂႃႇတိၵ်းတိၵ်း ဢမ်ႇထွႆ ဢမ်ႇယဝ်ႉ ဢမ်ႇဝၢႆး ၽၢႆႇတၢင်းဢီႇရၢၼ်ႇၵေႃႈ လႆႈမႃးတွပ်ႇတူဝ်ႈ လႆႈလၢတ်ႈထႅင်ႈၵမ်းၼိုင်ႈဝႃႈ ထၢၼ်တပ်ႉဢမေႇရိၵၢၼ်ႇ ၵူႈတီႈၵူႈတၢင်း တီႈယူႇၼႂ်းဢွင်ႈတီႈ တီႈပဵၼ်ထၢၼ်တပ်ႉဢမေႇရိၵၢၼ်ႇ တီႈပၵ်းတင်ႈယူႇၼႂ်း ၽူႇမိၽၢၵ်ႈ ပိူၼ်ႈႁွင်ႉ ဢၢဝ်ႇပိူဝ်းသျႄးၼၼ်ႉ ဢီႇရၢၼ်ႇၵေႃႈ တေလႆႈတွပ်ႇတူဝ်ႈ လႆႈတေယိုဝ်းၶဝ်ႈၵႂႃႇ ပဝ်ႉမၢႆၸိူဝ်းၼၼ်ႉ ႁႂ်ႈလႆႈမူတ်း ဝႃႈၼင်ႇၼႆၶႃႈၼႃႇ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်ၼႃႈသူၼ်ၸႂ် လႄႈ တီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်း ၼႂ်းၵမ်ႇၽႃႇၼႆႉလႄႈ ပၵ်းတႃပႂ်ႉတူၺ်းယူႇၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ဢၼ်တီႈလႆႈပဵၼ်ပၢင်တိုၵ်းၵၼ် တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇ ႁၢဝ်ႈႁႅင်းၶႃႈၼႃႇ။ ၵမ်းၼႆႉ တီႈဢၼ်ဢမေႇရိၵၢၼ်ႇၼႆႉ လႆႈမီးၵၢၼ်ထူဝ်းၼႃႈသိုၵ်းလေႃႇတိုၵ်း ဢၼ်တီႈၶဝ်ႈၵႂႃႇၸတ်းၵၢၼ် တီႈဝႃႈၼႆႉ ပဵၼ်ႁူင်းၾႆးၾႃႉၼိဝ်းၶလီးယႃး ဢၼ်ယႂ်ႇတီႈသုတ်းလႄႈ ဢၼ်ဢီႇရၢၼ်ႇၶဝ်လႆႈႁဵတ်းသၢင်ႈၶိုၼ်ႈမႃး ၸႂ်ႉၶၢဝ်းယၢမ်းမႃးပဵၼ်ႁူဝ်ပီမၼ်းၶႃႈၼႃႇ။ တႃႇတေႁဵတ်းၶိုၼ်ႈမႃးၼႆႉ တႃႇတေႁဵတ်းၶိုၼ်ႈမႃး တႃႇတေႁဵတ်းႁူင်းၾႆးၾႃႉၼိဝ်းၶလီးယႃးၶိုၼ်ႈမႃးတူဝ်ၼႆႉ ပိူဝ်ႈတႃႇတေဢဝ်လႆႈၵႂႃႇ ၸႂ်ႉလူၺ်ႈလွင်ႈၼႂ်းမိူင်းတူဝ်ၸဝ်ႈၵဝ်ႇၼၼ်ႉ ႁႂ်ႈပဵၼ်လူင်းၾႆးၾႃႉဢၼ်ယႂ်ႇတီႈသုတ်း လူင်းၾႆးၾႃႉၼိဝ်းၶလီးယႃးဢၼ်ယႂ်ႇတီႈသုတ်းၼၼ်ႉ ၵေႃႈႁွင်ႉဝႃႈ လူင်းၾႆးၾႃႉ တႃႇတူဝ်ႇဝိၼ်း ၼႆၶႃႈၼႃႇ။ တႃႇတူဝ်ႇဝိၼ်းၼႆႉ လႆႈႁဵတ်းႁႂ်ႈၽၢႆႇတၢင်းတႁၢၼ်ဢမေႇရိၵႃႇၼႆႉ လႆႈထူၼ်ႈသိုၵ်းလေႃႇတိုၵ်း ပဵၼ်ၵေႃႉမၼ်ႈတၢင်းသုတ်း လူင်းၾႆးၾႃႉၵၼ်ၼၼ်ႉၼႃႇ။ ၼၼ်ႉၵေႃႈ မၼ်းၶဝ်ႈၵႂႃႇယူႇၼႂ်းလိုၵ်ႉ ၼႂ်းမိူင်းလူင် ၼႂ်းမိူင်းဢီႇရၢၼ်း မၼ်းတေၶဝ်ႈၵႂႃႇလိုၵ်ႉဢိတ်းၼိုင်ႈ ႁဵတ်းႁႂ်ႈတႁၢၼ် ႁိုဝ်ဝႃႈ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼၼ်ႉ လႆႈၸူမ်တီႈၶဝ်ႈသႂ်ႇ ပဵၼ်ၵေႃႉမၼ်ႈတၢင်းသုတ်း။ လူင်းၾႆးၾႃႉၼိဝ်းၶလီးယႃးတူဝ်ၼႆႉ တိုၵ်ႉယူႇၼႂ်းၵၢၼ်ႁဵတ်းသၢင်ႈယူႇ ပႆႇယဝ်ႉလီၼႃႇ ပႆႇယဝ်ႉလီ လူင်းၾႆးၾႃႉၼိဝ်းၶလီးယႃးဢၼ်ၼႆႉ။ ၼၼ်ႉၵေႃႈ တေပဵၼ်လူင်းၾႆးၾႃႉ တီႈဢၼ်ဢမေႇရိၵၢၼ်ႇၶဝ် ၸႂ်ႉထူဝ်းဢဵၼ်ႁႅင်းၼႃႈသိုၵ်းလေႃႇတိုၵ်းၼၼ်ႉ မီးယူႇတီႈ ၼမ်ႇပၢတ်ႈၼိုင်ႈ ၼမ်ႇပၢတ်ႈၼိုင်ႈၼႃႇ ၶႃႇလၢတ်ႉ ၼႃႇၶႃႈၼေႃႈ၊ ၶႃႇလၢတ်ႉ ၼမ်ႇပၢတ်ႈၼိုင်ႈ၊ ၼမ်ႇပၢတ်ႈသွင်မႃးၵေႃႈ ၵွမ်ႇ ၼႃႇၶႃႈၼေႃႈ၊ ၼမ်ႇပၢတ်ႈသၢမ်မႃးၵေႃႈ လူင်းၾႆးၾႃႉၼိဝ်းၶလီးယႃး ဢၼ်ယႂ်ႇမိူၼ်ၵၼ်ၼႃႇ ၼႃးထၢတ်ႉ ၼႃႇၶႃႈၼေႃႈ၊ ၼမ်ႇပၢတ်ႈသီႇမႃးၵေႃႈ ႁိတ်ႉၾႃႇႁၢမ်ႇ ၼႃႇၶႃႈၼေႃႈ၊ လူင်းၾႆးၾႃႉၼိဝ်းၶလီးယႃးမိူၼ်ၵၼ်ထႅင်ႈၼႃႇ။ ၼမ်ႇပၢတ်ႈႁႃႈမႃးၵေႃႈ တႃႇတူဝ်ႇဝိၼ်း ၼႃႇၶႃႈၼေႃႈ။ တႃႇတူဝ်ႇဝိၼ်း မႃးလဵဝ်ၼႆႉ ဢမေႇရိၵၢၼ်ႇၶဝ်ၼၼ်ႉ လႆႈၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်းလေႃႇတိုၵ်း ၶဝ်ႈမႃးထိုင် ၼမ်ႇပၢတ်ႈၼိုင်ႈ ၼမ်ႇပၢတ်ႈသွင် ၼမ်ႇပၢတ်ႈသၢမ် ၼမ်ႇပၢတ်ႈသီႇ လႄႈ ၶဝ်ႈမႃးတီႈ မၢႆထၢၼ်တပ်ႉၼိဝ်းၶလီးယႃး ၶွင်ဢီႇရၢၼ်း ထၢၼ်ထီႉႁႃႈၶႃႈၼႃႇ၊ ထၢၼ်ၼမ်ႇပၢတ်ႈႁႃႈ ၼၼ်ႉၵေႃႈ ႁွင်ႉဝႃႈ တႃႇတူဝ်ႇဝိၼ်း။ တႃႇတူဝ်ႇဝိၼ်းၼႆႉ ပဵၼ်လူင်းၾႆးၾႃႉၼိဝ်းၶလီးယႃး ဢၼ်ယႂ်ႇတီႈသုတ်း ၼႂ်းမိူင်းဢီႇရၢၼ်းလႄႈ ဢၼ်ဢမေႇရိၵၢၼ်ႇၶဝ် ၶႂ်ႈၸတ်းၵၢၼ်ၼႂ်းႁူင်းၾႆးၾႃႉတူဝ်ၼႆႉ ပိူဝ်ႈတႃႇတေၸတ်းၵၢၼ် ႁႂ်ႈၶူင်းသၢင်ႈ ႁႂ်ႈထၢၼ်လူင်မၼ်းၼၼ်ႉ ႁႂ်ႈမၼ်းၵွႆၼႆၶႃႈၼႃႇၼေႃႈ၊ ႁႂ်ႈမၼ်းၵွႆ ႁႂ်ႈမၼ်းမူတ်းၵွႆ လူႉၵူၼ်ႇၵွႆပင်းမူတ်း ႁႂ်ႈၶိုၼ်းမႃးႁဵတ်းလႆႈ ၶိုၼ်းၵေႃႇသၢင်ႈၶိုၼ်းလႆႈၼႆၶႃႈၼႃႇ။ ဢၼ်ၼႆႉ ၵွပ်ႈပိူဝ်ႈၸိူင်ႉႁိုဝ်လႃႇၼႆ ပေႃးမႃးဝူၼ်ႉတူၺ်း ၽၢႆႇတၢင်းဢမေႇရိၵၢၼ်ႇ ႁိုဝ်ဝႃႈ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉၵေႃႈ ဢမ်ႇၸႂ်ႈဝႃႈ ဢမ်ႇမီးမၢၵ်ႇမိုဝ်းၸိုၼ်းယၢမ်း၊ ဢမ်ႇၸႂ်ႈဝႃႈ ဢမ်ႇမီးလၢၵ်ႈၼၢၵ်ႈၵွင်ႈၵၢင်ႇ၊ ဢမ်ႇၸႂ်ႈဝႃႈ ဢႃႇဝုတ်ႉ ၵူႈၸိူဝ်ႉၵူႈမဵဝ်း ၽၢႆႇတၢင်းတႁၢၼ်ဢဵၼ်ႁႅင်းၼႆႉ ဢမ်ႇၸႂ်ႈဝႃႈ ဢမ်ႇၶိုတ်းၵၢပ်ႈ ဢမ်ႇၶိုၼ်ႈယႂ်ႇ၊ ၶိုတ်းၵၢပ်ႈလႄႈ ၶိုၼ်ႈယႂ်ႇ ဢၼ်ၸႃႉတီႈသုတ်း ၼႂ်းၵမ်ႇၽႃႇၼႆႉ။ ၵွပ်ႈပိူဝ်ႈၼႆသေလႄႈ တီႈဢၼ်ၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈမႃးၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်းလေႃႇတိုၵ်းၼႆႉ ပိူဝ်ႈတႃႇတေဢဝ် ငဝ်ႈလူင်မၼ်းလႄႈ ႁၢၵ်ႈမၼ်း ငဝ်ႈလူင်မၼ်းလႄႈ ႁၢၵ်ႈမၼ်း။ လူင်းၾႆးၾႃႉၼိဝ်းၶလီးယႃး ၶွင်မိူင်းဢီႇရၢၼ်းၼႆႉၵေႃႈ မၼ်းမီးလၢႆတီႈ၊ တႄႇႁူင်းၾႆးၾႃႉၼိဝ်းၶလီးယႃး တီႈၶဝ်လၢတ်ႈဝႃႈ ၶပ်ႉမၢႆတီႈႁႃႈၼႆႉၵေႃႈ တႃႇတူဝ်ႇဝိၼ်း ဢၼ်ၼၼ်ႉပဵၼ်လူင်းၾႆးၾႃႉ တီႈဢၼ်ယႂ်ႇတီႈသုတ်းလႄႈ ဢၼ်ဢီႇရၢၼ်းၶဝ်တိုၵ်ႉသၢင်ႈ ႁဵတ်းႁႂ်ႈမၼ်း တီႈၶႅင်ၵႅင်ႇႁၢဝ်ႈႁႅင်းၼၼ်ႉ ပိူဝ်ႈတႃႇတေဢဝ် ပဵၼ်ႁူင်းၾႆးၾႃႉ ဢၼ်ယႂ်ႇတီႈသုတ်း ၼႂ်းၶွင်မိူင်းဢီႇရၢၼ်းၼၼ်ႉၶႃႈၼႃႇ။ ထုၵ်ႇဢမေႇရိၵၢၼ်ႇၼႆႉ လႆႈၸူမ်တီ ၸႂ်ႉၶိူင်ႈမိၼ်ၽၢႆႇတိုၵ်း ၼိူဝ်ၵၢင်ႁၢဝ် ၸႂ်ႉဢဵၼ်ႁႅင်းၼႃႈသိုၵ်း ၸႂ်ႉလၢၵ်ႈၼၢၵ်ႈၶီႈမၼုတ်ႉ ၸတ်းၵၢၼ်ၵၼ်ၼႆႉ ပိူဝ်ႈတႃႇတေထွၼ်ႁၢၵ်ႈထွၼ်ၶူၼ်မၼ်းၼႆၶႃႈၼႃႇၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၼႆႉတႄႉ ၵမ်းၼႆႉမႃးထိုင် တီႈဢၼ်လႆႈၺႃးၸူမ်တီၼႆႉၵေႃႈ ၶဝ်ႈမႃးထိုင်ပိုၼ်ႉတီႈ ၽၢႆႇတႂ်ႈၶွင်မိူင်းဢီႇရၢၼ်းၶႃႈၼႃႇ ၵႂႃႇတိၵ်းတိၵ်း။ ႁူင်းၾႆးၾႃႉၼိဝ်းၶလီးယႃး တႃႇတူဝ်ႇဝိၼ်းၼႆႉ မၼ်းယူႇၽၢႆႇတၢင်းတွၼ်ႈၽၢၵ်ႈတႂ်ႈ ပိူၼ်ႈႁွင်ႉဝႃႈ တႃဝၼ်းဢွၵ်ႇသဵင်တႂ်ႈၼႆဝႃႇ။ မၼ်းမၢႆၵႂၢမ်းဝႃႈ တီႈပဵၼ်ၽၢႆႇတၢင်းဢွၵ်ႇၶွင်မိူင်းဢီႇရၢၼ်းၼႆၶႃႈၼေႃႈ၊ ပဵၼ်ႁူင်းၾႆးၾႃႉဢၼ်ယႂ်ႇယႂ်ႇၼႆႉ ဢၼ်ယႂ်ႇယႂ်ႇၼႆၶႃႈၼႃႇ။ ၵမ်းၼႆႉ ဢီႇရၢၼ်းမီးၵၢၼ် မႃးလၢတ်ႈလူၺ်ႈလွင်ႈမိူင်းထႅင်ႈ၊ လၢတ်ႈလူၺ်ႈလွင်ႈတီႈၵၢၼ်တွပ်ႇတူဝ်ႈထႅင်ႈ။ ပေႃးသူဢမေႇရိၵၢၼ်ႇၼႆႉ ထူဝ်းၼႃႈသိုၵ်းလေႃႇတိုၵ်း ၸူမ်တီလူင်းၾႆးၾႃႉႁဝ်းၼႆႉ ႁဝ်းၵေႃႈတေဢမ်ႇယွမ်း၊ ႁဝ်းၵေႃႈၸမ်ပဵၼ်တွင်ႈတွပ်ႇတူဝ်ႈလႄႈ လူဝ်ႇလႆႈၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်း ၶီႇပၼႃးဝုတ်ႉ ပွႆႇၶိုၼ်း၊ တူပ်းၵၼ်ၵႂႃႇတူပ်းၵၼ်မႃး ဢမ်ႇယွမ်းဝၢႆး ႁဵတ်းႁႂ်ႈဢမေႇရိၵၢၼ်ႇၼႆႉ ထူဝ်းၼႃႈသိုၵ်းလေႃႇတိုၵ်း ၶဝ်ႈၵႂႃႇထႅင်ႈ ပိူဝ်ႈတႃႇတေၶဝ်ႈၵႂႃႇၽၢႆႇတၢင်းတွၼ်ႈတႂ်ႈမိူင်းဢီႇရၢၼ်း မီးမႄႈၼမ်ႉၶႃးရုၼ်းၼႆၶႃႈဝႃႈ။ မီးမႄႈၼမ်ႉၶႃးရုၼ်းၼၼ်ႉ မၢႆၵႂၢမ်းဝႃႈ မႄႈၼမ်ႉၶႃးရုၼ်း မၼ်းၸမ်တီႈလႅၼ်လိၼ် တီႈဢၼ် ၸပ်းမိူင်းဢီႇရၢၵ်ႈ မၼ်းၵေႃႈ မၼ်းပဵၼ်သဵၼ်ႈတၢင်း မၼ်းၵေႃႈ မၼ်းပဵၼ်တီႈႁူင်းၵၢၼ် တီႈဢၼ်ယႂ်ႇ တွၼ်ႈတႃႇတေသူင်ႇၶဝ်ႈဢွၵ်ႇ သူင်ႇၶဝ်ႈၶွင် မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵူႈမဵဝ်း ၽၢႆႇတၢင်းၼႂ်းၾင်ႇ ဢႃႇပူဝ်ႇသီႇၼႆႉ မၼ်းၵေႃႈ ၼႂ်းၸႄႈဝဵင်းဢႃႇပူဝ်ႇသီႇၼႆႉၶႃႈၼေႃႈ။ ၼၼ်ႉၵေႃႈ လႆႈဝႃႈပဵၼ်ဢၼ်ၶုၼ်သုင်လႄႈ ဢၼ်ယႂ်ႇတီႈသုတ်း မိူၼ်ၸိူင်ႉပဵၼ်ၵေႃႈ ပဵၼ်ၸိူၵ်ႈလႄႈ ၼမ်ႉမေႇဢၼ်ယႂ်ႇတီႈသုတ်း တီႈတတ်းၵၢင်ဝႆႉပၼ်ၼႆၶႃႈၼေႃႈ။ ၽၢႆႇတၢင်းဢမေႇရိၵႃႇတႄႉ လႆႈမီးၵၢၼ်တွပ်ႇတူဝ်ႈလႄႈ ယိုဝ်းၶဝ်ႈဢႃႈ ႁႂ်ႈၼၼ်ႉ။ ၵမ်းၼႆႉ တီႈဢၼ်ႁူင်းၾႆးၾႃႉၼိဝ်းၶလီးယႃးၼႆႉၶႃႈၼႃႇ တႃႇတူဝ်ႇဝိၼ်ႇၼႆႉ တင်ႈမိူဝ်ႈပီ 2022 ၼႆၶႃႈဝႃႈၼႃႇ၊ ပီ 2022 မီးၵၢၼ်ၼေႃႈ ၽၢႆႇတၢင်း ၽူႈမီးတၢင်းႁူႉလႄႈ ဢၼ်လႆႈမႃးလၢတ်ႈထိုင်ၼႆႉ ၼႂ်းဝူၼ်ႉမႄးထတ်းသၢင်တူၺ်းဝႃႈ မီးမၢႆ မီးယိူင်းဢၢၼ်းဝႃႈ တေႁႂ်ႈႁူင်းၾႆးၾႃႉၼႆႉ ယဝ်ႉယႃႇၼႆၶႃႈၼေႃႈ၊ ပေႃးႁဵတ်းသၢင်ႈလႄႈ ၵေႃႇသၢင်ႈ ႁႂ်ႈမၼ်းယဝ်ႉယႃႇ ႁႂ်ႈမၼ်းလႆႈၸႂ်ႉငၢၼ်း ၽၢႆႇၼႂ်းပီ 2030 ၼႆၶႃႈၼႃႇ ဢမ်ႇတၼ်းထိုင်။ ၺႃးဢမေႇရိၵၢၼ်ႇၶဝ်ၸတ်းၵၢၼ်လႄႈ ထူဝ်းၼႃႈသိုၵ်းလူင်းၵႂႃႇတၢင်းၵွၼ်ႇ ပိူဝ်ႈတႃႇတေၸူမ်တီႁႂ်ႈမၼ်းၵွႆၼၼ်ႉ ႁူင်းၾႆးၾႃႉၼႃႇ။ လႆႈဝႃႈပဵၼ်ၵၢၼ်တိုၵ်းလႄႈ လေႃႇၼႃႈသိုၵ်းၸူးၵၼ်ႁၢဝ်ႈႁႅင်း ဢမေႇရိၵၢၼ်ႇလႄႈတင်းဢီႇရၢၼ်းၶႃႈၼႃႇ။ ပေႃးႁဝ်းၶိုၼ်းထွႆၵႂႃႇၶိုၼ်း ၽၢႆႇၼႂ်းမိူဝ်ႈပီ 1979 ၼႆၶႃႈဝႃႈ ပီ 1979 ၼႃႇ ဢၼ်တေမႃးၸွႆႈႁဵတ်းလႄႈၵေႃႇသၢင်ႈ ပၼ်ႁူင်းၾႆးၾႃႉၼိဝ်းၶလီးယႃးတူဝ်ၼႆႉ ပဵၼ်ၽၢႆႇတၢင်းမိူင်းၾရင်ႇသဵတ်ႈၼႆၶႃႈၼေႃႈ၊ ၾရင်ႇသဵတ်ႈၶဝ်ဢႃႈ။ ဝၢႆးသေ 1979 ၾရင်ႇသဵတ်ႈၶဝ်ၵေႃႈ လႆႈယွၼ်းထွႆဢွၵ်ႇၵႂႃႇ ထွႆတူဝ်ဢွၵ်ႇၵႂႃႇ။ ဝၢႆးသေ 1979 ဝၢႆးသေၼၼ်ႉမႃး ဢမ်ႇႁိုင် မီးဢဵၼ်ႁႅင်းၵွင်တပ်ႉ ပီႈၼွင်ႉၶိူဝ်းၶႄႇ ၶဝ်ႈမႃးတေႃႇ ပိူဝ်ႈတႃႇတေမႃးႁဵတ်းၶူင်းၵၢၼ်တူဝ်ၼႆႉ ၵေႃႇသၢင်ႈၼႆႉ ၵႂႃႇၸွမ်းထႅင်ႈ။ ပေႃးဝႃႈၵေႃႇသၢင်ႈၵႂႃႇယဝ်ႉ ၼႂ်းပီ 1990 ဝၢႆးသေၼၼ်ႉမႃး ၶႄႇၼႆႉၵေႃႈ ဢမ်ႇဢဝ်ဢႃႈ ထွႆတူဝ်ဢွၵ်ႇၵႂႃႇထႅင်ႈ။ ပေႃးထွၼ်တူဝ်ဢွၵ်ႇၵႂႃႇယဝ်ႉ ၵမ်းၼႆႉ ဢမ်ႇမီးၽႂ်ဢႃႈ တင်းၾရင်ႇသဵတ်ႈ တင်းၽၢႆႇတၢင်း ပီႈၼွင်ႉဢဵၼ်ႁႅင်းၵွင်တပ်ႉၶႄႇၶႃႈၼေႃႈ။ ၸၢဝ်းၶိူဝ်းၶႄႇၼႆႉ တီႈဢၼ်မႃးယိုၼ်ႈမိုဝ်းလႄႈ မႃးႁဵတ်းႁူင်းၾႆးၾႃႉၼိဝ်းၶလီးယႃး ဢၼ်ယႂ်ႇတီႈသုတ်းၼႂ်းမိူင်းဢီႇရၢၼ်း ၽၢႆႇၼႂ်းတၢင်းၼႃႈၼႆႉ တေႁဵတ်းႁႂ်ႈမၼ်းယႂ်ႇတီႈသုတ်းလႄႈ ဢၼ်ၸႂ်ႉငၢၼ်းလႄႈ ယႂ်ႇတီႈသုတ်း ၵၢၼ်ၸႂ်ႉငၢၼ်းယႂ်ႇတီႈသုတ်းလႄႈ ၼၼ်ႉၵေႃႈႁွင်ႉဝႃႈ တႃႇတူဝ်ႇဝိၼ်ႇ ႁူင်းၾႆးၾႃႉၼိဝ်းၶလီးယႃးၶႃႈၼႃႇ။ ပေႃးဝၢႆးသေ ပီႈၼွင်ႉ ၸုမ်းၸၢဝ်းၾရင်ႇသဵတ်ႈ ထွႆတူဝ်ၵႂႃႇႁဵမ်ၵႃႈ မႃးပီႈၼွင်ႉၸၢဝ်းၶိူဝ်းၸိၼ်း ၸၢဝ်းၶိူဝ်းၶႄႇၼႆႉၶႃႈၼေႃႈ ထွႆတူဝ်ၵႂႃႇထႅင်ႈ။ မႃးၼႂ်းပီ 2022 ဢီႇရၢၼ်းၼႆႉၵေႃႈ လႆႈမီးၵၢၼ်တဵမ်တူဝ်လႄႈ လူင်းမိုဝ်းႁဵတ်းၵေႃႉလဵဝ် ႁူင်းၾႆးၾႃႉၼိဝ်းၶလီးယႃးၼႆႉ လူင်းမိုဝ်းႁဵတ်းၵေႃႉလဵဝ် ႁၼ်တေႃႇယၢမ်းမိူဝ်ႈလဵဝ် ႁၼ်တေႃႇယၢမ်းမိူဝ်ႈလဵဝ်။ တႄႉၽၢႆႇၼႂ်းၵၢၼ် ၽူႈမီးတၢင်းႁူႉလႄႈ ၽူႈမီးၸၼ်ႉ ဢၼ်လႆႈမႃးဝူၼ်ႉထတ်းသၢင်တူၺ်းထႅင်ႈၵေႃႈဝႃႈ ၵၢၼ်တီႈဢမေႇရိၵၢၼ်ႇ လႆႈမီးၵၢၼ်ၸူမ်တီ ၼၼ်ႉၵေႃႈ ထူဝ်းၼႃႈသိုၵ်းလေႃႇတိုၵ်းၼၼ်ႉ ပိူဝ်ႈတႃႇတေဢဝ်ပိုၼ်ႉတီႈ ပိူဝ်ႈတႃႇတေၶဝ်ႈၵႂႃႇၸတ်းၵၢၼ်ၵႂႃႇႁုပ်ႈႁူဝ်ႁုပ်ႈႁၢင်မၼ်းႁႂ်ႈလႆႈ။ ၵွပ်ႈၼႆသေလႄႈ ဢမေႇရိၵႃႇၼႆႉ လႆႈမီးၵၢၼ်တိုၵ်း ၽၢႆႇၵၢၼ်တိုၵ်းၼႆႉ လႆႈဝႃႈလူင်ႉလႅင်ႇၸႃႉ။ ဢမ်ႇၸႂ်ႈဝႃႈ တိုၵ်းတီႈၼိုင်ႈယဝ်ႉ တိုၵ်းတီႈၼၼ်ႈ ထၢၼ် ဢၼ်ထၢၼ်ပိူၼ်ႈႁွင်ႉဝႃႈ တပ်ႉဢွၼ်ႇတပ်ႉဢိတ်းႁေ တိုၵ်းၵႂႃႇႁႂ်ႈႁွပ်ႈၵႂႃႇမိူင်းဢီႇရၢၼ်းၼႆႉၵေႃႈ ႁႂ်ႈဢီႇရၢၼ်းၵူဝ်ႁေ ၶျႃႉမၢၵ်ႇ ၶျႃႉၵွင်ႈၼႆႉ လူင်းမိုဝ်းဝႆႉ ၶျႃႉဝၢင်းမိုဝ်းၼႆႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆသေလႄႈ ဢမေႇရိၵၢၼ်ႇၼႆႉ လႆႈမီးၵၢၼ်ဝူၼ်ႉဝႃႈ တေၸတ်းၵၢၼ် တေထွၼ်ႁၢၵ်ႈထွၼ်ၶုၼ်မၼ်းပႅတ်ႈ တေၸတ်းၵၢၼ်တင်ႈတႄႇငဝ်ႈ ပေႃးထိုင်ႁူဝ်မၼ်း ႁႂ်ႈလႆႈမူတ်း ဝႃႈၼင်ႇၼႆ။ ၵမ်းၼႆႉ ပေႃးဝၢႆးသေ ဢမေႇရိၵၢၼ်ႇၼႆႉ လႆႈၸတ်းၵၢၼ်လႄႈ လႆႈထူဝ်းၼႃႈသိုၵ်း လေႃႇတိုၵ်းတႄႉတႄႉဝႃႈဝႃႈၼႆ ၽၢႆႇတၢင်း ၽူႈမီးၸၼ်ႉလႄႈ ၽူႈဢၼ်ပိူၼ်ႈမႃးလူင်ႉလႅၼ်ႇလႄႈ ပိူၼ်ႈမႃးဝူၼ်ႉထတ်းသၢင်တူၺ်းဝႃႈ ၵၢၼ်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ဢၢပ်ႈတေဢမ်ႇယဝ်ႉငၢႆႈငၢႆႈ ဢမ်ႇယဝ်ႉငၢႆႈငၢႆႈၼႆ ႁဵတ်းသင်ဝႃႈၼၼ်လႃႇၼႆ ဢမ်ႇပႆႇမီးတၢင်းမိူင်းဢၼ်တေႁၼ်လႅင်းမၼ်း တိုၵ်ႉၶဝ်ႈၵႂႃႇၼႂ်းလပ်းသိင်ႇတိၵ်းတိၵ်း။ ၵွပ်ႈၼႆသေလႄႈ ထႃႈတၢင်းၶွင်မိူင်းဢမေႇရိၵၢၼ်ႇၼႆႉ ဢမ်ႇယွမ်း တေႁႆႇ တေတူပ်ႇထူဝ်းၼႃႈသိုၵ်းလေႃႇတိုၵ်းတိၵ်းတိၵ်းၼႃႇ။ ပေႃးဝႃႈထူဝ်းၼႃႈသိုၵ်းလေႃႇ တိၵ်းတိၵ်းတိၵ်းၼႆၵေႃႈ ဝၼ်းလႂ်ဝၼ်းၼိုင်ႈ ဢမေႇရိၵၢၼ်ႇ ၽၢႆႇလႂ်ၽၢႆႇၼိုင်ႈ ၽၢႆႇႁႅင်းဢမေႇရိၵၢၼ်ႇၼႃႇ ၽၢႆႇႁႅင်းဢီႇရၢၼ်းၼႆႉ ဢၢပ်ႈတေမီးၽၢႆႇလႂ်ၽၢႆႇၼိုင်ႈၵေႃႈ ယုပ်ႈယွမ်းၵႂႃႇယူႇ။ တႄႉၶဝ်ယုမ်ႇယမ်ဝႃႈ ဢမေႇရိၵၢၼ်ႇၼႆႉ ဢဵၼ်ႁႅင်းလႄႈ ၼႃႈသိုၵ်း မၢၵ်ႇမိုဝ်း ၸိုၼ်းယၢမ်းလၢၵ်ႈၼၵ်း ၶွင်ၵၢင်ႇ ขีปนาวุธ တဵမ်ႁိူဝ်းမိၼ် ၽႃတိုၵ်း ၶွင်ၶဝ်ၼႃႇ မီးၽွမ်ႉ ပေႃးလူၼ်ႉပေႃးလိူဝ်။ ဢီႇရၢၼ်းၼႆႉ ပေႃးဢမ်ႇမီးၵူၺ်း တေၶဝ်ႈမႃးၸွႆႈသိူမ် ဢဵၼ်ႁႅင်းၼႃႈသိုၵ်းၼႆၵေႃႈ ဢၢပ်ႈတေဢူၼ်ႈယူႇ။ ၵွပ်ႈပိူဝ်ႈၼႆသေလႄႈ ပဝ်ႉမၢႆတီႈဢၼ် တၢင်းယိူင်းဢၢၼ်းတီႈဢၼ် ဢမေႇရိၵၢၼ်ႇ ထူဝ်းၼႃႈသိုၵ်းလေႃႇတိုၵ်းၼႆႉ ฐานนิวเคลียร์ ဢၼ်ယႂ်ႇတီႈသုတ်းမၼ်း ဢၼ်တီႈ ฐานนิวเคลียร์ တီႈႁွင်ႉဝႃႈ တႃႇတူဝ်ႇဝိၼ်း တူဝ်ၼႆႉ ပဵၼ် ฐานนิวเคลียร์ တီႈဢမေႇရိၵၢၼ်ႇ ပႆႇယၢမ်ႈလေႃႇတိုၵ်း ထူဝ်းၼႃႈသိုၵ်း ထိုင်ႁႄႈပွၵ်ႈ တိုၵ်းထိုင်ပွၵ်ႈၵမ်းၼႆႉ ၵွၼ်ႇတၢင်းသုတ်း။ ဝၢႆးသေၼၼ်ႉမႃး ဢမေႇရိၵၢၼ်ႇၼႆႉ လႆႈၸႂ်ႉ ขีปนาวุธ လေႃႇတိုၵ်းတိၵ်းတိၵ်း ဢမ်ႇယွမ်းဝၢႆး။ ၵွပ်ႈၼႆသေလႄႈ ပၢင်တိုၵ်းလႄႈ ငဝ်းလၢႆးၼွၵ်ႈမိူင်း ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ လႆႈဝႃႈပဵၼ် ၵၢၼ်တိုၵ်းၵၼ် ႁၢဝ်ႈႁႅင်းႁႅမ်ၵႃႈ ဢမ်ႇမီး ဢမ်ႇႁၼ်သဵၼ်ႈတၢင်း တီႈယဝ်ႉ တီႈယႃႇမၼ်းၼႆႉ ဢၢပ်ႈတေတိုၵ်းၵၼ်ၵႂႃႇ တီႈၶႃႈၼႃႇ။ ငဝ်းလၢႆးယၢမ်းလဵဝ်ၼႆႉၶႃႈၼႃႇ ဢဵၼ်ႁႅင်းယႂ်ႇတေႃႇဢဵၼ်ႁႅင်းယႂ်ႇၶႃႈၼႃႇ။ ပေႃးဝႃႈ ပေႃးမႃးလၢတ်ႈလူၺ်ႈလွင်ႈ ၸုမ်းၸိူဝ်း မိူင်းဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ ဢမေႇရိၵၢၼ်ႇၼႆႉ ၸုမ်းၸိူဝ်းၸၢဝ်းၶိူဝ်းယိူဝ်ႉၵႂႃႇ ပဵၼ်သွင်သၢမ်ပုၼ်ႈပုၼ်ႉၼႃႇ။ တႄႇပေႃးၽၢႆႇၵွင်တပ်ႉဢဵၼ်ႁႅင်းၼႆၵေႃႈ ဢမေႇရိၵၢၼ်ႇၼမ်ၵႂႃႇယဝ်ႉ။ ပေႃးဝၢႆးသေ ဢမေႇရိၵၢၼ်ႇၼႆႉ လႆႈမႃးၸႂ်ႉဢဵၼ်ႁႅင်းၼႃႈသိုၵ်း လေႃႇတိုၵ်း ထူဝ်းၼႃႈသိုၵ်း တိုၵ်းၽၢႆႇတၢင်းၼိူဝ်ၵၢင်ႁၢဝ်တိၵ်းတိၵ်း ဢမ်ႇယွမ်းဝႆႉဢမ်ႇထၢတ်ႇ ၽၢႆႇၼႂ်းၶိုၼ်းလဵဝ် ဢဝ်ၽၢႆႇၼႂ်းၵဝ်းၶိုၼ်းၼႆႉ တူပ်းတိၵ်းတိၵ်း ဢမ်ႇပၼ်ထၢတ်ႇပၼ်ဝၢႆး။ ၽၢႆႇတၢင်းတႁၢၼ်ဢီႇရၢၼ်းၼႃႇ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼၼ်ႉ လႆႈမီးၵၢၼ်လူႉႁၢႆတၢႆၵႂႃႇၵႃႈႁိုဝ်ၼႆၵေႃႈ ပႆႇႁူႉသဵၼ်ႈသၢႆမၢႆ ၵေႃႈပႆႇမႃးပိုၼ်ၽၢဝ်ႇၼႆ တီႈတႄႉမၼ်းၶႃႈၼႃႇ။ တႄႇတၢင်းဢမေႇရိၵၢၼ်ႇတႄႉ 17 ၵေႃႉ တင်ႈတႄႇမီးပၢင်တိုၵ်းၵၼ်မႃး တင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ဝၢႆးသေ ဢမေႇရိၵၢၼ်ႇၼႆႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်း ပဝ်ႉမၢႆယိူင်းဢၢၼ်းၵေႃႈ ฐานทัพนิวเคลียร์ โรงไฟฟ้านิวเคลียร์ ၶွင်ဢီႇရၢၼ်း ၸတ်းၵၢၼ်ပႅတ်ႈ ဢၼ်ပဵၼ်ႁူဝ်ၸႂ်လၵ်းလၵ်းယႂ်ႇယႂ်ႇမၼ်းပႅတ်ႈ။ ၽၢႆႇတၢင်းဢီႇရၢၼ်းၵေႃႈ လႆႈမီးၵၢၼ်တွပ်ႇတူဝ်ႈ ထူဝ်းၼႃႈသိုၵ်း တွပ်ႇတူဝ်ႈၶိုၼ်း ၸႂ်ႉဢဵၼ်ႁႅင်းၼႃႈသိုၵ်း ขีปนาวุธ လေႃႇတိုၵ်း တီႈပဵၼ်ฐานทัพဢမေႇရိၵၢၼ်ႇ တီႈယူႇၼႂ်းภูมิภาคၼၼ်ႉၵေႃႈ ဢၢဝ်ႇပႃႇသီးယႃးၼၼ်ႉ တွပ်ႇၵၼ်ၵႂႃႇတွပ်ႇၵၼ်မႃး ယိုဝ်းၵၼ်ၵႂႃႇယိုဝ်းၵၼ်မႃး ဢၼ်ၼၼ်ႉၵေႃႈ တူပ်းโครงสร้างนิวเคลียร์ မိူင်းဢီႇရၢၼ်း ဢီႇရၢၼ်းၵေႃႈ တူပ်းฐานทัพဢမေႇရိၵၢၼ်ႇ တီႈဢၼ်ယူႇၼႂ်းမိူင်း ဢၼ်ၺႃးၵိၼ်ၵႅမ်ႈၵႅမ်ႈၼႆႉ ပဵၼ်မိူင်းဢီႈသင်လၢႆလၢႆ ၶဝ်တေမႃးတေႃႉတႆႇပိုၼ်ၽၢဝ်ႇလၢတ်ႈၼႄတီႈလႂ် ၼိုင်ႈမိူင်းၼၼ်ႉ မီးမိူင်းႁၢင်ႈလၢႆလၢႆၶႃႈၼႃႇ။ တီႈဢၼ်ၺႃး ဢီႇရၢၼ်းၼႆႉ လႆႈၸူမ်တီၶဝ်ႈပႆႁၢဝ်ႈႁႅင်းၼႆႉၵေႃႈ ၼႂ်းဢၢဝ်ႇပႃႇသီးယႃး ภูมิภาคၼၼ်ႉ တီႈဢၼ်ၺႃးၼမ်ႁၢဝ်ႈႁႅင်းၵေႃႈ မီးฐานทัพဢမေႇရိၵၢၼ်ႇ ပၵ်းယူႇၼၼ်ႉၶႃႈၼႃႇ။ ဢမ်ႇဝႃႈပဵၼ် တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ တူဝ်ပွင်ၵၼ် တူဝ်ယိုဝ်းသၵတ်းသၼ်ယႃးၼၼ်ႉၵေႃႈ ပၵ်းတင်ႈဝႆႉၵေႃႈ ၺႃးၵိၼ်ၽွင်ႈ။ ဢမ်ႇဝႃႈပဵၼ်တႃႈႁိူဝ်း ဢမ်ႇပဵၼ်မႃးၵၢင်ႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ်ၼၼ်ႉၵေႃႈ ၺႃးတူပ်း တီႈဢီႇရၢၼ်းၶဝ်ၼႆႉ ၸႂ်ႉပဝ်ႉမၢႆယိူင်းဢၢၼ်း တွပ်ႇတူဝ်ႈၶိုၼ်းၶဝ်ႈၵႂႃႇၼၼ်ႉ ၼမ်ႇပၢတ်ႈၼိုင်ႈ မိူင်းၵျေႃႇတႅၼ်ႇၶႃႈၼႃႇ။ မႃးၼမ်ႇပၢတ်ႈတီႈသွင်ၵေႃႈ ၶူႇဝဵတ်ႉၶႃႈၼႃႇ။ ၼမ်ႇပၢတ်ႈတီႈသၢမ်မႃးၵေႃႈ ဘႃႇရဵၼ်း။ ယဝ်ႉၵေႃႈ ၼမ်ႇပၢတ်ႈတီႈသီႇမႃးၵေႃႈ ဢူဝ်ႇမၢၼ်ႇ ဢူမ်ၵႂႃႇထိုင်တီႈမိူင်းသႃႇဢူႇဢႃႇရေႇပီးယႃး။ လႆႈဝႃႈ ၵၢၼ်တိုၵ်းၵၼ် တင်းဢမေႇရိၵၢၼ်ႇ ဢီႇရၢၼ်းၼၼ်ႉ လႆႈဝႃႈမႃး ပိူၼ်ႈႁွင်ႉမႃး ၼပ်ႉၼိုင်ႈမႂ်ႇထႅင်ႈၵမ်းၼိုင်ႈ ၼပ်ႉၼိုင်ႈမႂ်ႇထႅင်ႈၵမ်းၼိုင်ႈ။ လိူဝ်သေၼၼ်ႉၵေႃႈ တင်ႈတႄႇမီးၵၢၼ်တိုၵ်းၵၼ် မိူဝ်ႈပၢၼ် မိူဝ်ႈပီ 1979 ၼၼ်ႉ ၼၼ်ႉၵေႃႈ ပူၼ်ႉမႃးလၢႆပီၵူၺ်း။ တင်းတီႈမီးသူင်ၶရၢမ်းၼၼ်ႉၵေႃႈ ပၢင်တိုၵ်းၵၼ်ႁၢဝ်ႈႁႅင်းၼၼ်ႉၵေႃႈ ဢၢပ်ႉၵီႇသထၢၼ်ႇလႄႈ ဢီႇရၢၵ်ႈၼၼ်ႉ မိူဝ်ႈၼၼ်ႉမႃး ၵမ်းၼႆႉ ၽၢႆႇတၢင်းၽူႈမီးပုၼ်ႈၽွၼ်း ၽူႈမီးၸၼ်ႉ ၵူၼ်းၼၼ်ႉ မီးတၢင်းႁူႉၼႂ်းလူင်ႉလႅၼ်ႇ ၼႂ်းၵၢၼ်ဝိၶေႃႉထတ်းသၢင်တူၺ်းဝႃႈ တေၶိုၼ်းမႃးပဵၼ်လႄႈ ၼပ်ႉၼိုင်ႈမႂ်ႇ ၵၢၼ်တိုၵ်းၵၼ် တင်ႈတႄႇမိူဝ်ႈၼၼ်ႉထႅင်ႈ။ ပေႃးတူၺ်းငဝ်းလၢႆးမၼ်းတႄႉ ဢမ်ႇဢၢပ်ႈယဝ်ႉဢၢပ်ႈဝၢႆး ဢမ်ႇႁၢႆၵၼ်ယိုဝ်းၵၼ်ယူႇတိၵ်းတိၵ်း။ ၵဵဝ်ႇၵပ်းလွင်ႈၵၢၼ်ပၢင်တိုၵ်းၵၼ်ဢၼ်ဝႃႈၼၼ်ႉ ၽႂ်ၵျႃႉၽႂ်လူင်ႉလႅၼ်ႇၼႆၵေႃႈ ဢၼ်ၼၼ်ႉ တီႈၵျႃႉလႄႈ တီႈယူႇၼိူဝ်ၵႂႃႇ လိူဝ်သေၼၼ်ႉဢမ်ႇၵႃး ၽၢႆႇတၢင်း ဢီႇရၢၼ်ႇၵေႃႈ လႆႈမႃးလၢတ်ႈဝႃႈ ပေႃးဝႃႈတိုၵ်းၵၼ်လႄႈ ဢမ်ႇယွမ်းဝႃႈ မီးၵၢၼ်သိူမ်ဢဵၼ်ႁႅင်းၼႃႈသိုၵ်း လေႃႇတိုၵ်းၼႆၵေႃႈ ႁဝ်းၶႃႈတေသူင်ႇၶေႃႈၵႂၢမ်းထိုင် ဢူၺ်းလီၶွင်ႁဝ်း ၸိုင်ဝႃႈ မိူင်းႁူးတီးၼၼ်ႉ။ ႁူးတီးၼႆႉ ပဵၼ်မိူင်းတီႈဢၼ်ယႂ်ႇယူႇ မီးဢဵၼ်ႁႅင်းၼႃႈသိုၵ်းယႂ်ႇယူႇ တႄႇဝႃႈပဵၼ် တၢင်းဢီႇရၢၼ်ႇၼႆႉ ယူႇတၢင်းလင်မၼ်း သူင်ႇမၢၵ်ႇမိုဝ်းၸိုၼ်းယၢမ်းပၼ် ၸွႆႈၵၼ် ဢူၺ်းလီတေႃႇၵၼ်တႄႉတႄႉ လႆႈမႃးလၢတ်ႈဝႃႈ ပေႃးဝႃႈ ဢမေႇရိၵႃႇၼႆႉ ၸူမ်တီႈဢီႇရၢၼ်ႇၼႆႉ ဢမ်ႇယွမ်းဝႆႉ ဢမ်ႇထၢတ်ႇဝႆႉၼႆ ႁူးတီးၵေႃႈ တေမီးၵၢၼ်ၸူမ်တီႈ တေမီးၵၢၼ်တွပ်ႇတူဝ်ႈ တေယိုဝ်းၸွႆႈ ၽွမ်ႉတီႈတေပိုတ်ႇၼႃႈသိုၵ်းၸူး ဢမ်ႇဝႃႈပဵၼ်ဢမေႇရိၵၢၼ်ႇ ဢမ်ႇဝႃႈပဵၼ်သႃႇဢူႇဢႃႇရေႇပီးယႃး ဢီႈသင်လႄႈဝႃႈၼၼ်ၼႃႇ သႃႇဢူႇဢႃႇရေႇပီးယႃးၼႆႉၵေႃႈ မိူဝ်ႈပူၼ်ႉမႃး တိတ်း 2 ဢႃးတိတ်ႉၼႃႇ ဢႃးတိတ်ႉပၢႆၼႃႇၶႃႈၼေႃႈ ႁဵတ်းႁႂ်ႈတၢင်းၽၢႆႇတၢင်းႁူးတီး တီႈဢၼ်လႆႈမႃးမီးထၢၼ်တပ်ႉ ပၵ်းတင်ႈယူႇၼႂ်းမိူင်းယေးမႅၼ်ႇၼၼ်ႉ လႆႈတွပ်ႇတူဝ်ႈယိုဝ်းၶဝ်ႈၼႂ်းမိူင်းသႃႇဢူႇဢႃႇရေႇပီးယႃး။ ၵွပ်ႈၼႆ တီႈသႃႇဢူႇဢႃႇရေႇပီးယႃးၵပ်းႁူးတီးၼႆႉၵေႃႈ ဢမ်ႇမႅၼ်ႈၵၼ်။ ႁူးတီးၼႆႉ လႆႈမႃးလၢတ်ႈယိုၼ်ႈၶမ်းၶၢတ်ႇဝႃႈ သႃႇဢူႇဢႃႇရေႇပီးယႃးၼႆႉၵေႃႈ ၽွမ်ႉတေလေႃႇတိုၵ်းၼႃႈသိုၵ်းၵမ်းလဵဝ်။ သႃႇဢူႇဢႃႇရေႇပီးယႃးၼႆႉၵေႃႈ လႆႈဝႃႈပဵၼ်မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင် လႄႈ ဢၼ်မၢၵ်ႈမီးမိူၼ်ၵၼ် တႄႇမၼ်းၵေႃႈပဵၼ်ဢူၺ်းလီၶွင်မိူင်းဢမေႇရိၵၢၼ်ႇယူႇ။ ထၢၼ်တပ်ႉဢမေႇရိၵၢၼ်ႇ တီႈဢၼ်လႆႈၵႂႃႇပၵ်းတင်ႈဝႆႉၵေႃႈ တေမီးယူႇ ဘႃႇရဵၼ်း ၸေႃးတၼ်း ၶူဝ်းဝဵတ်ႉ ဢူဝ်းမၢၼ်း ၼႆၸိူဝ်းၼႆႉၶႃႈၼေႃႈ။ မီးထႅဝ်တင်းသႃႇဢူႇဢႃႇရေႇပီးယႃး ၼႆၸိူဝ်းၼႆႉၵေႃႈ မီးထၢၼ်တပ်ႉဢမေႇရိၵၢၼ်ႇၼၼ်ႉယူႇ။ ႁူးတီးၼႆႉ လႆႈမႃးၽွမ်ႉလၢတ်ႈဝႃႈ ပႂ်ႉၶမ်းသင်ႇ တီႈသင်ႇတီႈဢၢမ်း မိူင်းဢီႇရၢၼ်ႇမဵဝ်းလဵဝ်။ ပေႃးဝႃႈသင်ႇမႃးဝႃႈ ပိၵ်ႉထလေးၶျွင်ႈၶႅပ်ႈၼၼ်ႉၵေႃႈ ထလေးလႅင်ၼၼ်ႉ ၶဝ်ၵေႃႈတေပိၵ်ႉတဵမ်တီႈ။ ထလေးလႅင်တီႈဝႃႈၼၼ်ႉ သမ်ႉပဵၼ်တီႈဢၼ် ၶိူဝ်းဢၼ်တီႈတၢင်ႇၶဝ်ႈတၢင်ႇၶွင် ဢၼ်ၼႂ်းၵမ်ႇၽႃႇၼႆႉ လႅၼ်ႈၽၢၼ်ႇၵႂႃႇမႃးၼၼ်ႉ တွင်ႈၽၢၼ်ႇၵႂႃႇသဵၼ်ႈၼၼ်ႉၵူၺ်း ဢမ်ႇမီးတၢင်းဝႄႈ။ ၵွပ်ႈၼႆသေလႄႈ ႁူးတီးၼႆႉ သမ်ႉမီးၼႃႈတီႈၶဵတ်ႇၵုမ်းၵမ်ယူႇ မိူင်းၶဝ်သမ်ႉၸပ်းၼမ်ႉထလေးလႅင် တီႈဝႃႈၼႆ။ ပေႃးဝႃႈဢီႇရၢၼ်ႇမီးၵႂၢမ်းသင်ႇမႃးဝႃႈ ပိၵ်ႉလႄႈ လေႃႇတိုၵ်းၼႃႈသိုၵ်းၸူးႁဝ်းလႄႈ ၶဝ်ၵေႃႈတေၶဝ်ႈမႃးသိူမ်ဢဵၼ်ႁႅင်းတဵမ်တီႈ တွၼ်ႈတႃႇတေၸွႆႈၼႂ်းဢီႇရၢၼ်ႇ။ တႄႇဢမေႇရိၵၢၼ်ႇၵေႃႈ ဢမ်ႇၵူဝ်ယဝ်ႉ။ ပေႃးဝႃႈႁူးတီးၼႆႉၵေႃႈလႆႈ ဢမေႇရိၵၢၼ်ႇၼႆႉ ၸႂ်ႉဢဵၼ်ႁႅင်းၼႃႈသိုၵ်းၼမ်ၵႃႈၵေႃႈ ဢၢပ်ႈတေၸတ်းၵၢၼ်မၼ်းပဵၼ်လပ်ႉၶၢပ်ႈ ပဵၼ်ၼႃႈၵွင် မိူၼ်ပႃႇလႅတ်ႉသတၢႆး မိူၼ်ၼၼ်ၵေႃႈ မိူၼ်ႁႃးမၢတ်ႉ မိူၼ်သၼုၼ်ၵႃႇသႃႇ မိူၼ်ဢၼ်လပ်ႉၶၢပ်ႈပဵၼ်ၼႃႈၵွင် တီႈဢၼ်ဢိတ်ႇသရေးၶဝ်ၸတ်းၵၢၼ်ပွႆႇမူတ်းၶႃႈၼႃႇ။ ဢမေႇရိၵၢၼ်ႇၵေႃႈ ဢၢပ်ႈတေၸတ်းၵၢၼ်တီႈၼၼ်ႈလႆႈထႅင်ႈ။ ပေႃးမႃးလၢတ်ႈလူၺ်ႈလွင်ႈ ပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်ႇၼႆႉၶႃႈၼေႃႈ ဢမ်ႇပႆႇယဝ်ႉဢမ်ႇဝၢႆး ၶႃႈၵေႃႈလၢတ်ႈၼႄလူၺ်ႈလွင်ႈမၼ်း တီႈဢၼ်ပၢင်တိုၵ်းၵၼ်ၵမ်းၼႆႉ တိုၵ်းၽၢႆႇၼႂ်းၵဝ်ႈၶိုၼ်းၶႃႈၼႃႇ ၸပ်းၵၼ်ၼႆႉ ဢမ်ႇယဝ်ႉဢမ်ႇထၢတ်ႇ ဢမ်ႇယဝ်ႉဢမ်ႇဝၢႆး ၽၢႆႇၼႂ်းၶိုၼ်းလဵဝ် ၶိုၼ်းထီႉၵဝ်ႈၼၼ်ႉၶႃႈၼႃႇ လႆႈၸႂ်ႉဢဵၼ်ႁႅင်းထူဝ်းၼႃႈသိုၵ်းလၢၵ်ႈၼၢၵ်ႈ ပွႆႇၶဝ်ႈၵႂႃႇ ၸပ်းၵၼ်သွင်ၵမ်းၶႃႈ။ ႁမ်ႉၶဝ်ႈၵႂႃႇၼႂ်းမိူင်းလူင်ဢီႇရၢၼ်ႇ တီႈထၢၼ်တပ်ႉဢီႇရၢၼ်ႇယူႇၼၼ်ႉၵေႃႈ ႁူင်းၾႆးၾႃႉၼိဝ်းၶလီးယႃး၊ ႁူင်းၾႆးၾႃႉၼိဝ်းၶလီးယႃးၵေႃႈ မီးထၢၼ်တပ်ႉယူႇယဝ်ႉ။ တႄႇဝႃႈ ပဝ်ႉမၢႆတၢင်းယိူင်းဢၢၼ်းၶွင်ဢမေႇရိၵၢၼ်ႇၼႆႉ ယိုဝ်းၶဝ်ႈၵႂႃႇၼၼ်ႉ တူပ်းၶဝ်ႈၵႂႃႇႁူင်းၾႆးၾႃႉၼိဝ်းၶလီးယႃး ႁွင်ႉဝႃႈ တႃႇတူဝ်ႇဝိၼ်း ၵႃႈၼၼ်ႉၼႃႇ ပဵၼ်ႁူင်းၾႆးၾႃႉတီႈဢၼ် မီးၸိုဝ်ႈမီးသဵင်မႃး ၶၢဝ်းယၢဝ်းပီႁိုင် ၶွင်မိူင်းဢီႇရၢၼ်ႇၶႃႈၼႃႇ။ တေႃႈလဵဝ်ၼႆႉ ႁဵတ်းၵေႃႇသၢင်ႈဢီႈသင်သင်ပႆႇယဝ်ႉ၊ ပေႃးယဝ်ႉမႃးၵေႃႈ ၼိဝ်းၶလီးယႃးၼႆႉ ဢၢပ်ႈတေလႆႈႁူဝ်ပၢၵ်ႇတဵမ်မူတ်းၵႃႈၼၼ်ႉ။ ပေႃးဝႃႈၵႃႈၼၼ်ႉ ႁဵတ်းသၢင်ႈယဝ်ႉယႃႇမူတ်းယဝ်ႉ ၼိဝ်းၶလီးယႃးၼႆႉ ႁူဝ်ပၢၵ်ႇတဵမ်သေၶႃႈ ၼႄႈၼွၼ်း။ ၵွပ်ႈၼႆသေလႄႈ ဢမေႇရိၵႃႇၼႆႉ လႆႈမီးၵၢၼ်တိုၵ်းထူဝ်းၼႃႈသိုၵ်း လေႃႇတိုၵ်း ၸတ်းၵၢၼ်ၵႄႈထၢၼ်ၵၼ် ႁႂ်ႈလႆႈ ႁႂ်ႈယဝ်ႉယႃႇမူတ်း ၵဵပ်းပႅတ်ႈ ႁူဝ်ၸႂ်လူင်မၼ်း ဢၼ်ပဵၼ်လမ်ႇလူၺ်ႈလွင်ႈမၼ်း ဢၼ်ယႂ်ႇယႂ်ႇၼၼ်ႉ ဢမေႇရိၵႃႇၼႆႉ လႆႈၸတ်းၵၢၼ်ပႅတ်ႈၵႃႈၼၼ်ႉ ႁႂ်ႈလႆႈမူတ်းမူတ်း။ ၵွပ်ႈၼႆသေလႄႈ ၽၢႆႇတၢင်းၵၢၼ်တိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ၼၼ်ႉ ငဝ်းလၢႆးတီႈဢမေႇရိၵႃႇလႄႈ ဢီႇရၢၼ်ႇ လႆႈပိုတ်ႇၼႃႈသိုၵ်း ၸူးၵၼ်ယူႇ လေႃႇတိုၵ်းၵၼ်ယူႇၼၼ်ႉ ဢမ်ႇယွမ်းဝႆႉလႄႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းၵၼ် ၸႂ်ႉဢဵၼ်ႁႅင်းၼႃႈသိုၵ်းလႄႈ ၶီပၼႃးဝုတ်ႉ ၵႂၢမ်းတၢင်းဝႆးမၼ်း ဝႆးၵႂႃႇသဵင်ႈထႅင်ႈ ဝႃႈ ၽၢႆႇတၢင်းႁိူဝ်းၶႃႈၼႃႇ ၵွင်တပ်ႉဢဵၼ်ႁႅင်း ၽၢႆႇတၢင်းႁိူဝ်းႁႃႉ ၼၼ်ႉၵေႃႈ ၽၢႆႇတၢင်းၼိူဝ်ၵၢင်ႁၢဝ်ႁႃႉ ၼၼ်ႉၵေႃႈ ၽၢႆႇတၢင်းၼိူဝ်လိၼ်ၼႆႉႁႃႉၼႆႉ လႆႈၸႂ်ႉဢဵၼ်ႁႅင်းၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်း ပတ်ႉဢီႇရၢၼ်ႇ ထိုင်ဢမ်ႇယွမ်းဝႆႉ။ ၶဝ်ႈမႃးၼႂ်းဝၼ်းထီႉ 21 လိူၼ်ထူၼ်ႈ 7 2026 ၼၼ်ႉၼႆႉၵေႃႈ ပႂ်ႉတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ငဝ်းလၢႆးဢမေႇရိၵၢၼ်ႇလႄႈဢီႇရၢၼ်ႇ။ ၵႂႃႇတၢင်းၼႃႈၶႃႈထႅင်ႈ။ တေပဵၼ်ၸိူင်ႉႁိုဝ်ထႅင်ႈ တေႁၢဝ်ႈႁႅင်းၵႂႃႇၼမ်ၵႂႃႇ တေၵၢဝ်ႇဝႃႈ တေယွမ်းလူင်းၵႂႃႇႁႄႉၵဝ်ႇၼၼ်ႉ ၶႃႈႁဝ်း ၸၢႆးဝၼ်းၶျွင်းၶၢဝ်ႇ ၵူႈၵူၼ်းၵူႈလွင်ႈၼၼ်ႉ တေလႆႈဢဝ်ၶၢဝ်ႇငၢဝ်းႁူဝ်ၶေႃႈမႂ်ႇမႂ်ႇၼႆႉ မႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉႁဝ်းၶဝ် လႄႈ ပိၼ်ႇပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈႁဝ်းၼၼ်ႉ လၢတ်ႈလူၺ်ႈလွင်ႈ မိူင်းၼိဝ်းၶလီးယႃး လႄႈ ထၢၼ်တပ်ႉ ဢမေႇရိၵၢၼ်ႇ တီႈဢၼ်လႆႈၸႂ်ႉႁႅင်းထူဝ်းၼႃႈသိုၵ်း တေႃႇတိုၵ်းယူႇၼၼ်ႉၵေႃႈ ပဵၼ်ၼိဝ်းၶလီးယႃးၶွင်မိူင်းဢီႇရၢၼ်ႇၼၼ်ႉ ႁွင်ႉဝႃႈ တႃႇတူဝ်ႇဝိၼ်း။ တႃႇတူဝ်ႇဝိၼ်းၼႆႉ ပဵၼ်ထၢၼ်တပ်ႉၼိဝ်းၶလီးယႃး ပဵၼ်ၼိဝ်းၶလီးယႃး ႁူင်းၾႆးၾႃႉၼိဝ်းၶလီးယႃး ဢၼ်ယႂ်ႇတီႈသုတ်းၼႂ်းမိူင်းဢီႇရၢၼ်ႇ။ ဢမေႇရိၵၢၼ်ႇၶဝ် ထိုင်ယိူင်းဢၢၼ်းပၵ်း တီႈဢွင်ႈတီႈမၼ်း ႁႂ်ႈၵေႃႈၸတ်းၵၢၼ်မၼ်း ၼင်ႇႁိုဝ်မၼ်းတေလပ်းၶၢပ်ႈၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးယၢမ်းလဵဝ်ၼႆႉၵေႃႈ လႆႈဝႃႈတိုၵ်းၵၼ်ႁၢဝ်ႈႁႅင်းၼႆၶႃႈၼေႃႈ။ သင်ၸိူဝ်ႉမီးၶၢဝ်ႇငၢဝ်းဢပ်ႉတဵတ်ႉ ၸိူင်ႉႁိုဝ်မႂ်ႇမႂ်ႇၼႆၶႃႈ ၸၢႆးဝၼ်းၶျွင်းၶၢဝ်ႇ ၵူႈၵူၼ်းၵူႈလွင်ႈၼၼ်ႉ တေမႃးပိုၼ်ၽၢဝ်ႇတေႃႇတၢႆႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈၵႃႈ ၽူႈပၼ်ႁႅင်းၶႃႈႁဝ်း တီႈပဵၼ် FC ၶွင်ၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်း မႃးပဵၼ် FC ၶွင်ၶႃႈႁဝ်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈႁဝ်း ၸၢႆးဝၼ်းၶျွင်းၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၵေႃႈ မီးၶၢဝ်းယၢမ်း ဢိတ်းဢွၼ်ႇပွတ်းတွၼ်ႈၼိုင်ႈ ဢဝ်ၶၢဝ်းယၢမ်း ဢဝ်ပိင်ႇၺႃႇ ဢဝ်တၢင်းႁူႉ ဢဝ်ပၢႆးဝူၼ်ႉ ဢၼ်ပၢႆးသၢင်ႈ ဢၼ်ၶႃႈႁဝ်းမီးယူႇၼၼ်ႉ ၼင်ႇႁိုဝ်ပေႃးတေလႆႈမႃးတေႃႇတၢႆႇပိုၼ်ၽၢဝ်ႇ လႄႈ ပိၼ်ႇပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢတ်ႈ တႆးႁဝ်းႁူဝ်ပၢၵ်ႇတဵမ်ၼၼ်ႉ ႁဵမ်ၵႃႈ ၶၢဝ်ႇငၢဝ်းဢၼ်ပဵၼ်လူၺ်ႈလွင်ႈပိူင်တႄႉမၼ်းၼၼ်ႉၼႆၶႃႈၼေႃႈ ႁဝ်းၵေႃႈလႆႈမႃးတေႃႇတၢႆႇပိုၼ်ၽၢဝ်ႇ ပိၼ်ႇပဵၼ်ၵႂၢမ်းတႆးႁဝ်းၼၼ်ႉ တေတေႃႇတၢႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ၽူႈလႂ်သေဢမ်ႇဝႃႈ ၶႂ်ႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶႂ်ႈႁူႉၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တီႈဢၼ်ပဵၼ်ပၢင်တိုၵ်းၵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၵေႃႈ ႁွင်ႉဝႃႈၼွၵ်ႈမိူင်းၼၼ်ႉ ဢမေႇရိၵႃႇလႄႈဢီႇရၢၼ်ႇ ပဵၼ်ထၢၼ်တပ်ႉဢဵၼ်ႁႅင်းဢၼ်ယႂ်ႇမိူၼ်ၵၼ် ယႂ်ႇတီႈသုတ်းၼႂ်းၵမ်ႇၽႃႇၼႆႉၶႃႈၼႃႇ ဢဵၼ်ႁႅင်းၼႃႈသိုၵ်း ၽႂ်ၵႃႈလႂ်ၵေႃႈ မိူင်းလႂ်ၵေႃႈ ပေႃးဢမ်ႇႁၢႆႉဢမ်ႇၵႄႈၼႆႉ ဢမ်ႇႁတ်းမီး ပိူၼ်ႈႁွင်ႉဝႃႈ ဢမ်ႇႁတ်းမီးပၼ်ႁႃ ဢမ်ႇႁတ်းၶေႉၶဵင်ႇတေႃႇဢမေႇရိၵႃႇၼႆႉ ပေႃးဢမေႇရိၵႃႇၼႆႉ ပဵၼ်ၽူႈၼမ်းလူၵ်ႈ ၽူႈၼမ်းၵမ်ႇၽႃႇၶႃႈၼႃႇ။ ပေႃးဝႃႈမိူင်းဢီႇရၢၼ်ႇၼႆႉ လႆႈဝႃႈပဵၼ်ထၢၼ်တပ်ႉဢၼ်ဢဵၼ်ႁႅင်းဢၼ်ယႂ်ႇ လႄႈၵေႃႈ ဢၼ်ၵူဝ် ဢၼ်ႁၢဝ်ႈႁႅင်းလႄႈ ႁတ်းၶဵင်ႇတႃႉတေႃႇဢမေႇရိၵႃႇ။ ၵွပ်ႈၼႆသေလႄႈ ဢီႇရၢၼ်ႇၼႆႉၵေႃႈ ပဵၼ်ႁႅင်းၵွင်တပ်ႉယႂ်ႇမိူၼ်ၵၼ် မႁႃႇဢမ်းၼၢတ်ႈၼမ်ႇပၢတ်ႈသွင် ၼေႃႈ။ ပေႃးလၢတ်ႈလူၺ်ႈလွင်ႈမႁႃႇဢမ်းၼၢတ်ႈမိူင်းဢၼ်ယႂ်ႇတႄႉတႄႉၵေႃႈ ဢၼ် ၸႃႉလႄႈ လူင်ႉလႅၼ်ႇၼၼ်ႉ လဵဝ်ပေႃးဝၼ်းလင်တၢင်ႇဝၼ်း ၸင်ႇႁိုဝ်ၶႃႈ မီးၶၢဝ်းယၢမ်းတီႈၶႃႈတေဢဝ် ၵဵဝ်ႇၵပ်းပႃးလွင်ႈမိူင်းတီႈဢၼ်ယႂ်ႇလႄႈ ဢၼ်မီးလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉႁေ ၶႃႈတေမႃးတေႃႇတႆႇပိုၼ်ၽၢဝ်ႇပၼ်ၶႃႈၼႃႇ ဝႃႈမိူင်းလႂ်ၽွင်ႈၼႂ်းၵမ်ႇၽႃႇၼႆႉ ဢၼ်မီးဢဵၼ်ႁႅင်းလႄႈ ၸုမ်းၸၢဝ်းၶိူဝ်းၼမ်တီႈသုတ်းလႄႈ ဢၼ်ၵျႃႉလႄႈ ဢၼ်ပၢႆးဝူၼ်ႉ ဢၼ်လူင်ႉလႅၼ်ႇၼႂ်းၵမ်ႇၽႃႇၼႆႉၶႃႈၼႃႇ။ ၶႃႈတေမႃးတေႃႇတႆႇပိုၼ်ၽၢဝ်ႇပၼ်ထႅင်ႈၵမ်းၼိုင်ႈ ၵဵဝ်ႇၵပ်းလွင်ႈႁူဝ်ၵၢၼ်ၼၼ်ႉ ပဵၼ် ပိူၼ်ႈႁွင်ႉဝႃႈ လၢတ်ႈလူၺ်ႈလွင်ႈႁူဝ်ၶၢဝ်ႇထႅင်ႈၶေႃႈၼိုင်ႈ။ ဝၼ်းမိူဝ်ႈၼႆႉၵေႃႈ ၶႃႈမႃးလႆႈမႃးလၢတ်ႈလွင်ႈၶၢဝ်ႇငဝ်းလၢႆးဢမေႇရိၵႃႇလႄႈဢီႇရၢၼ်ႇၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ပဵၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶႃႈၸၢႆးဝၼ်းၼၼ်ႉၼႆႉၵေႃႈ ၶဝ်ႈမႃးပဵၼ် FC ၶွင်ၶႃႈၼႃႇ ပေႃႈမႄႈပီႈၼွင်ႉၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ဢမ်ႇဝႃႈပဵၼ်ပႃႈပဵၼ်ၼႃႉပဵၼ်လုင်း ၼွင်ႉယိင်းၼွင်ႉၸၢႆး ၼုမ်ႇႁၢႆးၸၢႆးယိင်း ၽူႈတီႈဢၼ်ပဵၼ် သူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းႁဝ်းၼၼ်ႉ ၼႂ်းမိူင်းၼွၵ်ႈမိူင်းငဝ်းလၢႆးၼၼ်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁူႉၶၢဝ်ႇ ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶဝ်ႈမႃးတိတ်းတၢမ်း ၵူတ်းလၢႆႉ ၵူတ်းသျႄး ပၼ်ၶႃႈႁဝ်းၼမ်ၼမ် ၼင်ႇႁိုဝ်ပေႃးတေလႆႈႁူႉၸၵ်း ၵႂၢမ်းပဵၼ် ၵႂၢမ်းတႆးႁဝ်းလႄႈ ႁူဝ်ၶၢဝ်ႇ ဢၼ်ဢဝ်ၶၢဝ်ႇၼွၵ်ႈမိူင်းလႄႈ ငဝ်းလၢႆးၼွၵ်ႈမိူင်းၼၼ်ႉ မႃးပိၼ်ႇပဵၼ်ၵႂၢမ်းတႆးလႄႈ လိၵ်ႈတႆးႁဝ်းႁူဝ်ပၢၵ်ႇတဵမ် ၵႂၢမ်းတႆးႁဝ်းႁူဝ်ပၢၵ်ႇတဵမ် ၼင်ႇႁိုဝ်ပေႃးတေလႆႈၶဝ်ႈၸႂ်လႄႈ ပွင်ႇလႅင်းၸႅင်ႈထိုင်ၵၼ် ၵူႈၵေႃႉၵူႈၸဝ်ႈၵူႈတူၼ်ၵူႈပႃးၼၼ်ႉၼႆ ၶႃႈၵေႃႈတေမီး ႁူဝ်ၶေႃႈၶၢဝ်ႇမႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ တေမႃးဢပ်ႉတဵတ်ႉလူင်းပၼ် တၢင်ႇမွင်းပၼ်တီႈ ၼိူဝ်ယူႇထုပ်ႉၶွင်ၶႃႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ ႁႂ်ႈပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ဢွင်ႈတီႈၵေႃႈလႆႈထွမ်ႇၶၢဝ်ႇ တွၼ်ႈယၢမ်းတၼ်းၼၼ်ႉၼႆ ၶႃႈၵေႃႈတေၶတ်းၸႂ်ၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၶွပ်ႈၸႂ်ၼႃႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵေႃႈၶႃႈ တီႈၶဝ်ႈမႃးပၼ်ႁႅင်းၶႃႈ မႂ်ႇသုင်ၶႃႈ။